ၸႂ်သိုၼ်း။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈ တင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ်သီႇလွင်ႈ 4 ၶမ်ႈ တူၵ်းမႅၼ်ႈဝၼ်းထီႉ 17 လိူၼ်မၢတ်ႉၶျ် ပီ 2025 ၶႃႈ ၸၢႆးမဵဝ်း တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇတွၼ်ႈၸဝ်ႉၶႃႈဢေႃႈ။ ဢၼ်ႁဝ်းၶႃႈ တေမႃးတူၺ်းတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ၼႂ်းၶၢဝ်းတၢင်း 3 ဝၼ်း ၾႆးမႆႈၼႂ်းဝဵင်းတူၼ်ႈတီးလၢႆတီႈ၊ သိုၵ်းမၢၼ်ႈပွႆႇမၢၵ်ႇသႂ်ႇၼႂ်းဝတ်ႉ တိူဝ်ႉတိုၵ်းသွၼ်လိၵ်ႈၼႂ်းဝဵင်းၼွင်ၶဵဝ် ၸဝ်ႈသင်ႇၶႃႇလူႉလွတ်ႈ ၵူၼ်းမိူင်းလူႉတၢႆ၊ ၵူၼ်းမိူင်းထႆး ဢွၼ်သၢၼ်ၶတ်းပၢၼ်ၵူတ်ႇၶမ်းတီႈမိူင်းသၢတ်ႇ ဢဝ်လွင်ႈၸိူဝ်းၼႆႉသေ တေမႃးတူၺ်းတႆႇၶႆႈၼႄပီႈၼွင်ႉႁဝ်းၶႃႈဢေႃႈ။ ၶႃႈ မိူဝ်ႈဝႃးဝၼ်းထီႉ 16 လိူၼ်မၢတ်ႉၶျ် ပီ 2024 ၼႆႉ ၾႆးမႆႈထရၢၼ်ႇသ်ၾေႃႇမႃႇ ၶိူင်ႈၵုမ်းထိင်းၾႆး ႁိမ်းသူၼ်မွၵ်ႇမျႃႉၵၼ်ႇတႃႇ ပွၵ်ႈၼႆႉ ၵူၼ်းမၢတ်ႇၸဵပ်းလူႉတၢႆတႄႉဢမ်ႇမီး ႁိူၼ်းယေးၵူၼ်းမိူင်းၵေႃႈ လွတ်ႈၽေးၼႆၶႃႈ။ ၵူၼ်းၼႂ်းပိုၼ်ႉတီႈၶဝ်တႄႉဝႃႈ ဢၼ်ၾႆးမႆႈၼႆႉ ပဵၼ်ၽွင်းၵၢင်ဝၼ်းတဵင်ႈလႄႈ မီးၾၢႆႇၶႄၾႆးၶဝ် မႃးႁူတ်းၼမ်ႉၶိုတ်းတၼ်း ယွၼ်ႉၾႆးမႆႈၼႆႉသေ ၾႆးၾႃႉၼႂ်းပွၵ်ႉၵေႃႈလပ်း တေမႃးၶိုၼ်းမိူဝ်ႈလႂ်ၵေႃႈ ပႆႇႁူႉယဝ်ႉၼႆၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 15 ၼႆႉၵေႃႈ ၼႂ်းပွၵ်ႉရတၼႃႇသီႇရိ ယွၼ်ႉၾႆးၾႃႉသျွတ်ႉသေ ၾႆးမႆႈႁိူၼ်းလင်ၼိုင်ႈ ၼႆႉၵေႃႈ မႆႈၵႂႃႇတင်းလင် ဢမ်ႇတၼ်းလႆႈသင် လူႉၵွႆၵႂႃႇမူတ်းၼႆၶႃႈ။ မိူၼ်ၼင်ႇ ၼႂ်းဝၼ်းထီႉ 14 ၼၼ်ႉၵေႃႈ ၾႆးမႆႈထိူၼ်ႇ တီႈလွႆၽြႃး သျူၺ်ႇပူင်းဝိၼ်ႇ မႆႈၵႂႃႇပဵၼ်ဝူင်းၵႂၢင်ႈ ၾၢႆႇၶႄၾႆးၶဝ်ၵေႃႈ ဢမ်ႇၸၢင်ႈၶဝ်ႈထိုင်ၼႂ်းပိုၼ်ႉတီႈတႄႉတႄႉလႄႈ တေႃႇထိုင်ဝၼ်းမိူဝ်ႈၼႆႉ တိုၵ်ႉမီးၵႂၼ်းၶိုၼ်ႈမႃးယူႇပဵၼ်တီႈၼႆၶႃႈ။ ၶႃႈ ယၢမ်းလဵဝ် ၶဝ်ႈၶၢဝ်းႁႅင်ႈမႃးယဝ်ႉလႄႈ ၾႆးၵေႃႈမႆႈငၢႆႈ ၵူၼ်းယူႇၼႂ်းဝဵင်းသမ်ႉ လႆႈၵူဝ်ၾႆးၾႃႉ၊ ၵူၼ်းယူႇၸွမ်းဝၢၼ်ႈၼွၵ်ႈၼႃးပၢင်ႇသမ်ႉ လႆႈမႆႈၸႂ် မုၵ်ႉၽိုၼ်းမုၵ်ႉၾႆး ၾႆးတဵၼ်းၸိူဝ်းၼႆႉ။ ယွၼ်ႉၼၼ် ၵွၼ်ႇႁဝ်းၶႃႈ ပႆႇဢွၵ်ႇႁိူၼ်းယေး ထုၵ်ႇလီၾၢင်ႉတူၺ်း ၸွမ်းၵူႈပွၵ်ႈၼႆ ႁဝ်းၶႃႈတေလွတ်ႈၽေးၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း လွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႅၵ်ႈလၢႆႈပဵၼ်ယူႇၵူႈဝၼ်းၼႆႉ ၼင်ႇႁိုဝ်ၵူႈၸၢဝ်းၶိူဝ်း တေႁူႉၶိုတ်းတၼ်းပွင်ႇၸႂ်ၼႆသေ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းလၢတ်ႈဢွၵ်ႇၾၢႆႇတႆး တႅမ်ႈလိၵ်ႈတႃႇဢၼ်ပဵၼ်ၽႃႇသႃႇမၢၼ်ႈသေ ပိုၼ်ၽႄႈငဝ်းႁၢင်ႈသဵင် ELTV Ethnic Language TV ဝႆႉယူႇၵူႈဝူင်ႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင်ၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်းတီႈ ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈဝႃးဝၼ်းထီႉ 16 လိူၼ်မၢတ်ႉၶျ် ပီ 2025 ၼႆႉၵူၺ်းၼင်ႇၵဝ်ႇၶႃႈ ပဵၼ်ၽွင်းဝၢႆးဝၼ်း မွၵ်ႈ 5 မူင်းပၢႆၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း မႃးပွႆႇမၢၵ်ႇသႂ်ႇတီႈဝတ်ႉ တိုၵ်းသွၼ်လိၵ်ႈ သဵင်ႇရတၼႃႇပရိယတ်ႉ ဢၼ်မီးႁိမ်းၶၢင်ႈတၢင်းလူင် ဝဵင်းၼွင်ၶဵဝ် ဝဵင်းၵျွၵ်ႉမႄး။ မၢၵ်ႇတူၵ်းတိူဝ်ႉသႂ်ႇ တိုၵ်းသွၼ်လိၵ်ႈ လူႉၵွႆလၢႆလင်လႄႈ တိူဝ်ႉပႃးၸဝ်ႈသင်ႇၶႃႇ ၵဝ်ႈပႃးလူႉလွၼ်ႇ ၵူၼ်းမိူင်းႁႃႈၵေႃႉလူႉတၢႆၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈတႄႉ လၢတ်ႈဝႃႈ လႆႈငိၼ်းၶၢဝ်ႇယူႇဝႃႈ သိုၵ်းမၢၼ်ႈၶဝ်တေမႃးယိုဝ်းသိုၵ်းလွႆ တီႈဝဵင်းၼွင်ၶဵဝ်ၼႆႉ။ ၵူၺ်းၵႃႈ လွင်ႈၼႆႉ ထၢင်ႇဝႃႈတေပဵၼ်တီႈဝတ်ႉ ၶဝ်ႁဵတ်းႁိုဝ်လႆႈၶၢဝ်ႇဢမ်ႇႁူႉ။ တီႈဝတ်ႉၼႆႉၵေႃႈ ၵႆႉမီးသိုၵ်းပလွင်ၶဝ် ၵႆႉၶဝ်ႈဢွၵ်ႇႁိူၼ်းယေး ၵႆႉၶဝ်ႈဢွၵ်ႇတီႈၸွမ်းဝတ်ႉဝႃး ဢၼ်မႃးပွႆႇမၢၵ်ႇၼႆႉၼႆၶႃႈ။ ၶႃႈ ယွၼ်ႉမၢၵ်ႇတူၵ်းသႂ်ႇတီႈဝတ်ႉ ယွၼ်ႉမၢၵ်ႇတူၵ်းသႂ်ႇတီႈဝတ်ႉၼႆႉသေ ႁိူၼ်းၵူၼ်းမိူင်းႁိမ်းဝတ်ႉၸိူဝ်းၼႆႉၵေႃႈ လူႉၵွႆပႃး။ လွင်ႈၵူၼ်းလူႉတၢႆမၢတ်ႇၸဵပ်းတႄႉ ၵမ်ႈၼမ်တေပဵၼ်ၼႂ်းဝတ်ႉ ယွၼ်ႉတိုၵ်ႉမီးၵူၼ်းပၢႆႈၽေးၶဝ်ၵမ်ႈၽွင်ႈ တိုၵ်ႉမႃးသွၼ်ႈဝႆႉယူႇၼႂ်းဝတ်ႉၼႆၶႃႈ။ မိူၼ်ၼင်ႇၼႂ်းဝဵင်းၼွင်ၶဵဝ် ၸွမ်းဝၢၼ်ႈတွင်ၶမ်း ဢုမ်ႇတီး သၢမ်သိူဝ် ၸိူဝ်းၼႆႉၵေႃႈ တေႃႇထိုင်ဝၼ်းမိူဝ်ႈၼႆႉ သိုၵ်းမၢၼ်ႈတင်းသိုၵ်းတဢၢင်း တိုၵ်ႉပဵၼ်ပၢင်တိုၵ်းၵၼ်ဝႆႉယူႇၼႆၶႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း ပၼ်ႁႃလွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႆႈထူပ်းယူႇၵူႈဝၼ်းၼႆႉ ၼင်ႇႁိုဝ်ၽူႈပၼ်ႁႅင်းႁဝ်းၶႃႈ တေႁူႉၶိုတ်းတၼ်းၼၼ်ႉ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းသွင်တွၼ်ႈ ၼႂ်းဝၼ်းၸၼ်ထိုင်ဝၼ်းသုၵ်းၵူႈဝၼ်း။ ၶၢဝ်ႇတွၼ်ႈၸဝ်ႉ ၶၢဝ်းယၢမ်းမိူင်းတႆး ၵၢင်ၼႂ် 9 မူင်းလႄႈ ႁုပ်ႈၶၢဝ်ႇဝၢႆးဝၼ်း ၶၢဝ်းယၢမ်းမိူင်းတႆး ဝၢႆးဝၼ်း 5 မူင်းၶိုင်ႈ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်း ထႄႇလီႇၵရႅမ်ႇ ႁူမ်ႈပႃးတီႈ ယူႇထုပ်ႉ ၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဢေႃႈၶႃႈ ပူၼ်ႉမႃးၼႂ်းဝၼ်းထီႉ 15 လိူၼ်မၢတ်ႉၶျ် ပီ 2025 ၼႆႉ ၵူၼ်းမိူင်းထႆး ပဵၼ်ႁႅင်း 700 ပၢႆ ဢွၼ်ပႆတၢင်းၼႄၵၢင်ၸႂ် တီႈဝၢၼ်ႈတႃႈတွၼ်း ဝဵင်းမႄႈဢၢႆး မိူင်းၾၢင် ၼႆႉ ဢဝ်တိုဝ်ႉတၢင်း ၼႂ်းဝၼ်းမႄႈၼမ်ႉလုမ်ႈၾႃႉၼႆသေ ၸတ်းႁဵတ်းၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၸုမ်းၵဝ်ႉငဝ်ႈသုၼ်ႇလႆႈၵူၼ်းၸိုင်ႈတႆး လၢတ်ႈတီႈႁဝ်းၶႃႈဝႃႈ ယွၼ်ႉၸွမ်းမႄႈၼမ်ႉၵူၵ်း ၼႂ်းၸႄႈဝဵင်းမိူင်းသၢတ်ႇ မီးၵၢၼ်ၶုတ်းၶမ်းလႄႈ ႁဵတ်းႁႂ်ႈမႄႈၼမ်ႉၵူၵ်း ဢမ်ႇၸႅင်ႈသႂ် မီးပႃးၵွင်ႉပႃးမႃးၸွမ်း ယင်းမီးၶီႈၵူမ်ႇၶီႈငႃႈၸိူဝ်းၼႆႉပႃး။ ပေႃးထိုင်ၶၢဝ်းၾူၼ်သမ်ႉ လႆၼွင်းၶဝ်ႈထူမ်ႈႁိူၼ်းယေးၵူၼ်းမိူင်းထႆးလႄႈ ၶဝ်ၸင်ႇလုၵ်ႉၼႄၵၢင်ၸႂ်ၼႆၶႃႈ။ ၶႃႈ ၵူၼ်းၼႂ်းပိုၼ်ႉတီႈၶဝ်တႄႉဝႃႈ ယၢမ်းလဵဝ် ၼႂ်းပိုၼ်ႉတီႈဢၼ်သိုၵ်းဝႃႉ ၵုမ်းၵမ်ဝႆႉ မိူၼ်ၼင်ႇ ၸိူဝ်းမိူင်းယွၼ်းၸိူဝ်းၼႆႉ မီးၶွမ်ႇပၼီႇၸၢဝ်းၶႄႇ မႃးၶုတ်းၶမ်းယႂ်ႇလူင်လၢႆတီႈ ၸွမ်းမႄႈၼမ်ႉၵူၵ်း ႁႅင်းၵူၼ်းႁဵတ်းၵၢၼ်ၵေႃႈ တေမီး 300 ပၢႆၸိူဝ်းၼႆႉ လႆႈဝႃႈ ပိုင်ႈဢိင်သိုၵ်းဝႃႉသေ ႁဵတ်းဝႆႉၵၢၼ်ၸိူဝ်းၼႆႉၼႆၶႃႈ။ ၶႃႈ ယွၼ်ႉၼၼ် ၵူၼ်းမိူင်းဝၢၼ်ႈတႃႈတွၼ်းၶဝ် ၸင်ႇတုၵ်းယွၼ်း ႁႂ်ႈၵိုတ်းလွင်ႈတႅပ်းတူၼ်ႈမႆႉ ၶုတ်းႁႄႈၶုတ်းၶမ်း ၸွမ်းမႄႈၼမ်ႉၵူၵ်း ဢၼ်ၸိူဝ်းၶဝ်ပိုင်ႈဢိင်ယူႇသဝ်း တႃႇႁႃၵိၼ်လဵင်ႉတွင်ႉ သင်ဢမ်ႇၸွႆႈၵၼ်လုမ်းလႃးတူၺ်းထိုင်ၼႆၸိုင် ၸၢင်ႈပဵၼ်ၽေး တႃႇၵၢၼ်ယူႇၵၢၼ်ၵိၼ် ပၢႆးယူႇလီ ပၢႆးပိင်ႇၺႃႇ တႃႇလုၵ်ႈဢွၼ်ႇၸိူဝ်းၶဝ်မိူဝ်းၼႃႈၼႆၶႃႈ။ ပေႃးမႃးတူၺ်းၸွမ်းသၢပ်ႇၼမ်ႉလႅၼ်လိၼ် မိူင်းတႆးမိူင်းထႆးၼႆႉ ၸွမ်းဝၢၼ်ႈတႃႈတွၼ်းၼႆႉၵူၺ်းၶႃႈ။ ၼႆႉၵေႃႈတေပဵၼ်ပီႈၼွင်ႉတႆးလႄႈ ပီႈၼွင်ႉထႆးၶဝ် ယူႇႁူမ်ႈႁွမ်းၸွမ်းၵၼ်ဝႆႉၶႃႈ။ ၶၢဝ်ႇၼႆႉၵေႃႈ ႁဝ်းၶႃႈတႅမ်ႈတၢင်ႇဝႆႉတီႈဝႅပ်ႉသၢႆႉၾၢႆႇမၢၼ်ႈသေ မႃးပိၼ်ႇၽႃႇသႃႇဝႆႉၶႃႈဢေႃႈ။ ၶႃႈ ၶပ်ႉမၢႆငဝ်းႁၢင်ႈသဵင် ႁုပ်ႈၶၢဝ်ႇတွၼ်ႈၸဝ်ႉၼႂ်ၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ သျၢၼ်းၼိဝ်း TV ၾဵတ်ႉသ်ပုၵ်ႉၽဵတ်ႉ တီႈယူႇထုပ်ႉ တင်းထႄႇလီႇၵရႅမ်ႇ ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းလႆႈယူႇၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။